မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလွင်ႈၵဵဝ်ႇၸႃႇတႃႇၵူၼ်းၵိူတ်ႇတင်းၸဵတ်းလုၵ်ႈဝၼ်း တွၼ်ႈတႃႇဝူင်ႈၼႆႉၼႆၶႃႈဢေႃႈ။ တင်ႈဢဝ်ဝၼ်းထီႉ 15 တေႃႇပေႃးထိုင်ဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၸႃႇတႃႇၵူၼ်းၵိူတ်ႇဝၼ်းတိတ်ႉ ဝႃႈၼင်ႇၼႆၶႃႈ။ ၵူၼ်းၵိူတ်ႇဝၼ်းတိတ်ႉၼႆႉၶႃႈ ၼႂ်းဝူင်ႈၼႆႉၶႃႈၼႃႇ ၵေႃႈတေလႆႈဝႃႈ မီးလွင်ႈမၼ်ႈၸႂ်တိူဝ်းၼမ်မႃး ယဝ်ႉၵေႃႈ ၽွမ်ႉတူဝ်တၼ်းတီႈတေႁူပ်ႉထူပ်းတင်း ငဝ်းလၢႆးလၢႆလၢႆၸိူဝ်ႉလၢႆလၢႆပိူင် ၽွမ်ႉတူဝ်တၼ်းတီႈတေႁပ်ႉမိုဝ်းတင်းလွင်ႈပဵၼ်ပၢႆးလႅၵ်ႈလၢႆႈၼႆၶႃႈဢေႃႈ။ ပွင်ႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းဝူင်ႈၼႆႉ ဢမ်ႇဝႃႈတေႁူပ်ႉထူပ်းဢီႈသင်ၵေႃႈယဝ်ႉ ၵူၼ်းဝၼ်းတိတ်ႉတႄႉၵေႃႈ မီးလွင်ႈမၼ်ႈၸႂ် ပိူဝ်ႈတႃႇတေႁပ်ႉတွၼ်ႈယူႇယဝ်ႉၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းတွၼ်ႈၵၢၼ်ငၢၼ်းၶႃႈ။ မီးၶၢဝ်ႇလီ ၵဵဝ်ႇၵပ်းလွင်ႈၵၢၼ်ငၢၼ်းမႂ်ႇဝႃႈၼႃႇ ဢမ်ႇၼၼ်ၵေႃႈ မီးတိုဝ်ႉတၢင်းၼႄၼမ်ႉၵတ်ႉတူဝ်ၸဝ်ႈၵဝ်ႇ ႁႂ်ႈပေႃႈလဵင်ႉၼၢႆးၸၢင်ႈ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ပိူၼ်ႈတေမႃးၸၢင်ႈၵၢၼ်ၸၢင်ႈငၢၼ်း ပၼ်ၵၢၼ်ပၼ်ငၢၼ်းႁဝ်းၶႃႈၼၼ်ႉ လႆႈႁၼ်ၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၵၢၼ်ငိုၼ်းၶႃႈ။ ႁႂ်ႈလႆႈၾၢင်ႉသတိ လွင်ႈၸၢႆႇငိုၼ်း ၸုၵ်းၸုၵ်းၸိၵ်းၸိၵ်း တေလႆႈဝႃႈ ငိုၼ်းယွႆႈငိုၼ်းယမ်းၼၼ်ႉၼႃႇၼေႃႈ ၸိၵ်းၶိၵ်းၸွၵ်းၶွၵ်းၼႆႉ ၵႂၢမ်းတႆးႁဝ်းၶႃႈ ႁွင်ႉဝႃႈၼႆၶႃႈၼႃႇ။ ၵေႃႈႁႂ်ႈလႆႈသတိလွင်ႈၼႆႉဢိတ်းၼိုင်ႈၼႆၶႃႈ။ ၵူၺ်းၵႃႈဝႃႈၵေႃႈ ၸတ်းၵၢၼ်လႄႈ ၵုမ်းထိင်းလွင်ႈငိုၼ်းလႆႈလီယူႇၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈတၢင်းႁၵ်ႉ ၵူၼ်းလွတ်ႈလႅဝ်းၶႃႈ တေၸၢင်ႈလႆႈႁူပ်ႉထူပ်းၺႃး ၵူၼ်း ၺႃးၵေႃႉႁၵ်ႉၼႆလႄႈၼေႃႈ ႁဝ်းဝႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵပ်းသိုပ်ႇလွင်ႈၵၢၼ်လွင်ႈငၢၼ်းသေၵေႃႈ လႆႈၵႂႃႇႁူပ်ႉထူပ်းၺႃးၵၼ်ၸိူင်ႉၼႆဢေႃႈ။ တွၼ်ႈတႃႇၵူၼ်းတီႈဢၼ်မီးၵေႃႉၵူႈ မီးၼႃႈႁိူၼ်းယဝ်ႉၼၼ်ႉ ႁႂ်ႈလႆႈၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတေႃးသၼႆၼႃႇ။ ယႃႇပေပေႃးတေႃးသၼႃႇၼႆၶႃႈၼေႃႈ။ မၢင်ပွၵ်ႈ ႁဝ်းၶႃႈၵႂႃႇႁဵတ်းၵၢၼ်မႃး ၵႂႃႇႁူပ်ႉထူပ်းၺႃး လၢႆၸိူဝ်ႉလၢႆပိူင်သေၵေႃႈ ႁိူဝ်ႉမွႆႈပွၵ်ႈမႃးႁိူၼ်းၵေႃႈ လၢတ်ႈပိတ်းလၢတ်ႈပွတ်း လၢတ်ႈသဵင်ယႂ်ႇသဵင်လူင် တေႃႇၵူၼ်းတီႈႁိူၼ်းလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိပႃးလွင်ႈၼႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွၵ်းလၢႆးထၢပ်ႈထႅမ်ပႃႇရမီႇ ႁႂ်ႈၸၢတ်ႈပၢၼ်တူဝ်ၸဝ်ႈၵဝ်ႇ လီယဝ်ႉလီထႅင်ႈၼၼ်ႉၼႆ ပေႃးဝႃႈမီးတိုဝ်ႉတၢင်းၼႆၵေႃႈ ႁဵတ်းၵုသူဝ်ႇတၢင်းလီ မိူၼ်ၸိူင်ႉၼင်ႇဝႃႈ ၸွႆႈတူဝ်သတ်းၼေႃႈ မိူၼ်ၼင်ႇမၼ်းတေမီး ၾွင်ႇတေးသျိၼ်း မူႇလၼိထိ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ပိူၼ်ႈဢဝ်တၢင်းၵိၼ်တၢင်းယမ်ႉၵႂႃႇလဵင်ႉ ၼွင်ႉမႃၼွင်ႉမႅဝ်းဝႃႈသင်ဝႃႈ ၸိူဝ်းၼႆႉၵေႃႈ ႁွမ်လူႇႁွမ်တၢၼ်းငိုၼ်းတီႈၶဝ် ဢမ်ႇၼၼ်ၵႂႃႇတီႈဝတ်ႉတီႈၵျွင်းၼႆ ပေႃးမၼ်းတေမီးဝႆႉ တီႈဢၼ်ပိူၼ်ႈႁပ်ႉလူႇၶၢမ်ႇငိုၼ်း တႃႇတေၵႂႃႇသိုဝ်ႉတၢင်းၵိၼ်ပၼ်ၼွင်ႉမႃၼွင်ႉမႅဝ်းဝႃႈသင်ဝႃႈ ၸိူဝ်းၼႆႉၵေႃႈ ႁႂ်ႈလႆႈႁူမ်ႈႁဵတ်းၸွမ်းၵေႃႈတေလီၼႆၶႃႈဢေႃႈ။ သင်ဝႃႈမီးတိုဝ်ႉတၢင်းၼၼ်ႉၼႃႇၼေႃႈ ႁဝ်းဝႃႈ ဢေႃႈၶႃႈ ပီႈၼွင်ႉဝၼ်းတိတ်ႉ ၸွင်ႇမီးၶႃႈ ယွၼ်းသဵင်ၵူၼ်းဝၼ်းတိတ်ႉဢိတ်းၶႃႈ ယဝ်ႉၵေႃႈ ၸွင်ႇမႅၼ်ႈႁႃႉၼႆၼေႃႈ ၵေႃႈၽိူမ်ႉထႅမ်မႃးလႆႈၼႆၶႃႈၼႃႇ။ လုၵ်ႉတီႈဝၼ်းတိတ်ႉ ၵမ်းၼႆႉ ႁဝ်းၶႃႈမႃးတူၺ်း ပီႈၼွင်ႉၵူၼ်းဝၼ်းၸၼ်ၶႃႈၼေႃႈ။ ပီႈၼွင်ႉၵူၼ်းဝၼ်းၸၼ်ၶႃႈ ယွၼ်းသဵင်ၽွင်ႈ ၸွင်ႇမီးၶႃႈႁိုဝ် ၵူၼ်းဝၼ်းၸၼ်ၼေႃႈ။ ၵူၼ်းဝၼ်းၸၼ်ၼႆႉ ၼႂ်းဝူင်ႈၼႆႉၶႃႈၼႃႇ တေမီးဢဵၼ်ႁႅင်း မီးႁႅင်းၸႂ် ပိူဝ်ႈတႃႇတေႁဵတ်းသၢင်ႈလွင်ႈမႂ်ႇမႂ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လႆႈႁပ်ႉတိုဝ်ႉတၢင်းတီႈဢၼ်မႂ်ႇလႄႈ ပဵၼ်လွင်ႈတီႈဢၼ်လီတိုၼ်ႇတဵၼ်ႈတႄႉ ၸိူင်ႉၼႆဢေႃႈ။ ႁဝ်းမႃးတူၺ်းၼႂ်းတွၼ်ႈၶွင်ၵၢၼ်ငၢၼ်းၶႃႈ မီးတိုဝ်ႉတၢင်းလႆႈတႄႇၵၢၼ်တႄႇငၢၼ်းမႂ်ႇ ယဝ်ႉၵေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉဢၼ်တီႈလီသူၼ်ၸႂ် ဢမ်ႇၼၼ်ၵေႃႈ လႆႈႁပ်ႉၼႃႈတီႈမႂ်ႇတီႈဢၼ်လီသူၼ်ၸႂ် တေလႆႈဝႃႈပဵၼ်တိုဝ်ႉတၢင်းတီႈလီၼႆၼေႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းတွၼ်ႈၵၢၼ်ငၢၼ်းၶႃႈ မီးၸူၵ်ႈမီးလၢပ်ႈၼႆဝႃႈၼႃႇ သင်ဝႃႈၸၢမ်းၵၢမ်ႇ ၵူၺ်းၵႃႈဝႃႈ ယႃႇပေၸၢမ်းၼမ်ၼႆၼေႃႈ ၸၢမ်းဢိတ်းဢိတ်းၵူၺ်းၼႆ။ ဢမ်ႇၼၼ်ၵေႃႈ မီးတိုဝ်ႉတၢင်းလႆႈငိုၼ်း မီးလၢႆးလႆႈငိုၼ်းၶဝ်ႈၶိုၵ်ႉတွၼ်း မိူၼ်ၼင်ႇဝႃႈ ႁဵတ်းၵၢၼ်ႁဵတ်းငၢၼ်းယူႇ ပေႃႈလဵင်ႉၼၢႆးၸၢင်ႈတွၼ်ႈပၼ်ငိုၼ်းႁႃႉ လႆႈႁဵတ်းၵၢၼ် OT ႁႃႉ လႆႈႁဵတ်းၵၢၼ်တိူဝ်းၼမ်မႃးႁႃႉ ႁဵတ်းၼႆဢေႃႈ။ ၵမ်းၼႆႉ မႃးတူၺ်းၼႂ်းတွၼ်ႈတၢင်းႁၵ်ႉ ၵူၼ်းလွတ်ႈလႅဝ်း မီးတိုဝ်ႉတၢင်းတီႈတေၸၢင်ႈႁူပ်ႉထူပ်းၺႃး ၵူၼ်းထုၵ်ႇၸႂ်ဝႃႈ ဢမ်ႇထၢင်ႇသေ လႆႈႁူပ်ႉထူပ်းၺႃး ၵူၼ်းထုၵ်ႇၸႂ်လႆႈၼႆၼေႃႈ။ ၵူၼ်းတီႈမီးၵေႃႉမီးၵူႈၼႆၵေႃႈ ဢၼ်တီႈၸႂ်ၸႃႉၸႂ်လမ်ၵၼ်ဝႆႉယူႇၸိူဝ်းၼၼ်ႉၼႆၵေႃႈ တေၸၢင်ႈပွၵ်ႈမႃးလီၵၼ်ၶိုၼ်း ႁၵ်ႉၵၼ်ၶိုၼ်း မီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၶိုၼ်းၼႆဢေႃႈ။ ၵမ်းၼႆႉ မႃးတူၺ်းလွၵ်းလၢႆးထၢပ်ႈထႅမ်ပႃႇရမီႇၼေႃႈ ၵေႃႈႁဵတ်းၵုသူဝ်ႇတၢင်းလီ ဢမ်ႇၼၼ်ၵေႃႈ လူႇတၢၼ်းပၼ် ၼမ်ႉ ၾႆးၾႃႉ ယဝ်ႉၵေႃႈ ၼမ်ႉမၼ်းၾႆး တဵၼ်းဝႃႈၸိူဝ်းၼႆႉ တေလီၼႆၶႃႈ ပီႈၼွင်ႉၵူၼ်းဝၼ်းၸၼ်ၼႃႇ။ ၵမ်းၼႆႉမႃး ပီႈၼွင်ႉၵူၼ်းဝၼ်းဢင်းၵၢၼ်းၶႃႈၼေႃႈ။ ပီႈၼွင်ႉၵူၼ်းဝၼ်းဢင်းၵၢၼ်း ဢေႃႈ ၵမ်းၵမ်းယွၼ်းၼွမ်း ပဵၼ်ဝၼ်းဢင်းၵၢၼ်းၶႃႈၼေႃႈ။ ဝၼ်းဢင်းၵၢၼ်း ၵူၼ်းၵိူတ်ႇဝၼ်းဢင်းၵၢၼ်း ၼႂ်းဝူင်ႈၼႆႉၶႃႈ ၵေႃႈတေႁူႉသိုၵ်းဝႃႈ မီးလွင်ႈမၼ်ႈဢူၵ်းမၼ်ႈၸႂ် မီးလွင်ႈမၼ်ႈၵိုမ်းတိူဝ်းမႃး မိူၼ်ၼင်ႇဝႃႈ မီးလွင်ႈဢူၼ်ႈဢူၵ်းဢူၼ်ႈၸႂ် မီးယိူင်းဢၢၼ်းယိူင်းမၢႆ တီႈတႅၵ်ႇလႅင်းလႄႈ လူင်းမိုဝ်းႁဵတ်းသၢင်ႈ ၼင်ႇတႄႉတႄႉဝႃႈဝႃႈယဝ်ႉ ၼႆဝႃႈၼႃႇ ပီႈၼွင်ႉဝၼ်းဢင်းၵၢၼ်း။ ၵမ်းၼႆႉ ႁဝ်းမႃးတူၺ်းၵၢၼ်ငၢၼ်းၶႃႈ။ မီးတိုဝ်ႉတၢင်းလႆႈတႄႇႁဵတ်းသၢင်ႈမႂ်ႇမႂ်ႇ သင်ဝႃႈႁဵတ်းၵၢၼ်ပဵၼ်မူႇပဵၼ်ၸုမ်းၼႆၵေႃႈ တေမီးတိုဝ်ႉတၢင်းလႆႈတႄႇႁဵတ်းသၢင်ႈႁူမ်ႈၵၼ်တင်းမူႇၸုမ်း ႁဵတ်းၼႆၼေႃႈ။ ဢမ်ႇၼၼ်ၵေႃႈ မီးလွင်ႈပိၼ်ႇပၢႆႇလႅၵ်ႈလၢႆႈ လွင်ႈၵၢၼ်လွင်ႈငၢၼ်း ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၶႃႈ။ ႁႂ်ႈလႆႈၾၢင်ႉသတိ လၢႆးၸၢႆႇ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း လွင်ႈလူတ်ႉလွင်ႈၵႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ မိူၼ်ၼင်ႇဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼၼ်ႉၼေႃႈ ၶႂ်ႈလႆႈလူတ်ႉလႆႈၵႃးႁႃႉ ဢမ်ႇၼၼ်ၵေႃႈ ဢၼ်ၼႆႉတႄႉၵေႃႈ ႁႂ်ႈသတိၼႆႉတႄႉ မၢႆထိုင်မိူၼ်ၸိူင်ႉၼင်ႇဝႃႈ ဢဝ်လူတ်ႉဢဝ်ၵႃး မိူၼ်ၼင်ႇၵႂႃႇလူမ်ႉၵႂႃႇႁၢင်ႈႁႃႉ ၵႂႃႇတိူဝ်ႉႁႂ်ႈပိူၼ်ႈႁႃႉသင်ႁႃႉလႄႈ ၸိူဝ်းၼႆႉၼႃႇ ၵေႃႈႁႂ်ႈလႆႈသတိဢိတ်းၼိုင်ႈၼႆၼေႃႈ။ ပေႃးဝႃႈမီးလုၵ်ႈမီးလၢၼ် ၵူၼ်းၼႂ်းႁိူၼ်းၼႂ်းယေးၼႆၵေႃႈ လၢတ်ႈၶဝ်ဝႃႈ ႁေႃႈလူတ်ႉႁေႃႈၵႃးလီလီ ဢမ်ႇၼၼ်ၵေႃႈ မိူၼ်ၸိူင်ႉဝႃႈ ၶီႇလူတ်ႉၶိူင်ႈႁေၵေႃႈ ၵႂႃႇသိုဝ်ႉၶူဝ်းၶွင် ဢမ်ႇတၼ်းလႆႈသႂ်ႇမၢၵ်ႇႁူဝ်ႁႄႉၽေးၼႆႁေ ၵႂႃႇၺႃးပလိၵ်ႈႁေၵေႃႈ ၺႃးမႆငိုၼ်းလႄႈ ၸိူဝ်းၼႆႉၼႆဝႃႈၼႃႇ ၵေႃႈႁႂ်ႈလႆႈသတိလွင်ႈၼႆႉၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၼႂ်းတွၼ်ႈတၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်း မီးတိုဝ်ႉတၢင်း တီႈတေမီးၵူၼ်းၶဝ်ႈမႃးႁႃၼႆဝႃႈၼႆၼႃႇ။ ဢူဝ်းႁူဝ်း တၢင်းႁၵ်ႉၼႆႉ ၶႂ်ႈဝႃႈလီဝႆႉၶႃႈလူးၼႆ ပီႈၼွင်ႉႁဝ်းလၢႆလၢႆဝၼ်းၼႆႉၶႃႈၼႃႇ။ ၵူၼ်းတီႈဢၼ်မီးၵေႃႉၵူႈယူႇယဝ်ႉၼၼ်ႉတႄႉၵေႃႈ ႁႂ်ႈလႆႈဢုပ်ႇဢူဝ်းဝၢင်းၽႅၼ်ဢၼႃႇၵၢတ်ႈ ႁူမ်ႈၸွမ်းၵၼ်လႄႈဝႃႈ။ ၵမ်းၼႆႉ မႃးတူၺ်းလၢႆးထၢပ်ႈထႅမ်ပႃႇရမီႇၶႃႈၼေႃႈ။ ၵေႃႈပေႃးမီးတိုဝ်ႉတၢင်းၶႃႈၼႃႇ ၸွႆႈထႅမ် ဢမ်ႇၼၼ်ၵေႃႈ လူႇတၢၼ်းငိုၼ်းတွင်း ၶိူင်ႈၸႂ်ႉၶူဝ်းတိုဝ်း တၢင်းၵိၼ်တၢင်းယမ်ႉ ပၼ်တီႈ ၵူၼ်းတုၵ်ႉၶိတ လုၵ်ႈဢွၼ်ႇတုၵ်ႉၶိတ ၵူၼ်းတုၵ်ႉယၢၵ်ႈတုၵ်ႉၽၢၼ် ၵူၼ်းယၢပ်ႇၽိုတ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆ ဢၵုသူဝ်ႇမၼ်းယႂ်ႇၼႃႇၼႆဝႃႈ ၼႂ်းဝၼ်းဢင်းၵၢၼ်းၼေႃႈ။ ၵမ်းၼႆႉ ႁဝ်းမႃးတူၺ်းပီႈၼွင်ႉၵူၼ်းဝၼ်းပုတ်ႉ။ ၵွၼ်ႇတီႈတေၵႂႃႇဝၼ်းပုတ်ႉၼႆႉ ယွၼ်းထၢမ်ပီႈၼွင်ႉဝၼ်းဢင်းၵၢၼ်းဢိတ်းလူး ၸွင်ႇမႅၼ်ႈ ၸွင်ႇမီးႁႃႉဢေႈ ၵူၼ်းဢင်းၵၢၼ်းၼႆႉ ၸွင်ႇထွမ်ႇယူႇႁႃႉၼႆၼေႃႈ။ ယွၼ်းသဵင်မႃးဢိတ်းၼိုင်ႈၼႆၶႃႈ။ ၵမ်းၼႆႉ မႃးတူၺ်းပီႈၼွင်ႉၵူၼ်းဝၼ်းပုတ်ႉၶႃႈ။ ၼႂ်းဝူင်ႈၼႆႉၼေႃႈ ပီႈၼွင်ႉၵူၼ်းဝၼ်းပုတ်ႉႁဝ်းၶႃႈၼႆႉတႄႉ မၢင်ၵေႃႉမၢင်ၵူၼ်းၵေႃႈ တေၸၢင်ႈမီးလွင်ႈ မီးၸတ်းၵၢၼ်လွင်ႈၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇမႂ်ႇ ဢမ်ႇဝႃႈတေပဵၼ်လွင်ႈၵၢၼ်လွင်ႈငၢၼ်း လွင်ႈပၢႆးယူႇလီ လႄႈ လွင်ႈၵူၼ်းႁိမ်းႁွမ်း ႁဵတ်းၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပဵၼ်ၵူၼ်းတီႈ ဢမ်ႇပေႃးလုၵ်ႉၸဝ်ႉၼႆၵေႃႈ တေတႄႇလုၵ်ႉၸဝ်ႉမႃးႁႃႉ၊ ပဵၼ်ၵူၼ်းတီႈဢမ်ႇပေႃးၵႆႉႁဵတ်းၶဝ်ႈၽၵ်းၵေႃႈ တေတႄႇၵႆႉႁဵတ်းၶဝ်ႈၽၵ်းမႃးႁႃႉၼႆ မီးလွင်ႈပိၼ်ႇပၢႆႇၾိင်ႈယၢမ်ႈၸဝ်ႈၵဝ်ႇဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉမၼ်းတေလီ မိူၼ်ၸိူင်ႉၼင်ႇဝႃႈ မၢင်ၵေႃႉဢမ်ႇပေႃးသႂ်ႇၸႂ်ပၢႆးယူႇလီၼႆၵေႃႈ တေတိူဝ်းမီးလွင်ႈသႂ်ႇၸႂ်ပၢႆးယူႇလီတူဝ်ၸဝ်ႈၵဝ်ႇမႃး ႁဵတ်းၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်ငၢၼ်းၶႃႈ။ ၵၢၼ်ငၢၼ်းၵဵဝ်ႇၵပ်းလူၺ်ႈလွင်ႈၶေႃႈမုၼ်း ဢမ်ႇၼၼ်ၵေႃႈ လွင်ႈၵႄႈလိတ်ႈပၼ်ႁႃ ဝႃႈသင်ဝႃႈၸိူင်ႉၼႆၼႆႉ ပဵၼ်ၵူၼ်းတီႈလူင်ႉလႅၼ်ႇၼႆၶႃႈၼႃႇ ပီႈၼွင်ႉၵူၼ်းဝၼ်းပုတ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်း မီးတိုဝ်ႉတၢင်း လႆႈငိုၼ်းမႃးလူၺ်ႈၵၢၼ်ငၢၼ်းၵဝ်ႇၼႆဝႃႈၼႃႇ။ မိူၼ်ၸိူင်ႉမၢင်ၵေႃႉၼႆႉ ယၢမ်ႈႁဵတ်းၵၢၼ်ငၢၼ်းဢၼ်ၼၼ်ႉဢၼ်ၼႆႉမႃးၼႆ ႁဵဝ်ႇၵေႃႈ ၼမ်ႉၵတ်ႉဢၼ်ၸဝ်ႈၵဝ်ႇမီးဝႆႉၸိူဝ်းၼႆႉၵေႃႈ မႃးႁဵတ်းသၢင်ႈပဵၼ်ၵၢၼ်ပဵၼ်ငၢၼ်း ႁႂ်ႈပဵၼ်ငိုၼ်းပဵၼ်တွင်းမႃး ၸိူင်ႉၼႆၼေႃႈ။ ယဝ်ႉၵေႃႈ ၵူၼ်းတီႈဢၼ်ၵူႈၼီႈယိမ်သိၼ်ၵႂႃႇၸိူဝ်းၼႆႉၵေႃႈ ၸၢင်ႈမႃးသႂ်ႇမႃးတႅၼ်းၶိုၼ်းၼႆၼေႃႈ မီးတိုဝ်ႉတၢင်းယူႇၼႆၶႃႈဝႃႈၼႃႇ။ ႁူဝ်ပၢၵ်ႇတဵမ်တႄႉၵေႃႈ ဢမ်ႇၸႂ်ႈၼၼ်ႉၼႃႇၼေႃႈ။ ၵမ်းၼႆႉ မႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်းၼႆႉ ဢမ်ႇသၢင်ႇတေႃႇသေလႄႈၼႆ တေၸၢင်ႈလႆႈၺႃး ၵူၼ်းၵေႃႉႁၵ်ႉၵေႃႉပႅင်း တၢင်းသိုဝ်ႇၼႅင်သၢၼ်ၼႆဝႃႈၼေႃႈ။ ၵမ်းႁၼ်ပိူၼ်ႈတၢင်ႇၶႅပ်းႁၢင်ႈၵေႃႈ တဵၵ်းထုၵ်ႇၸႂ်ႁႂ်ႈလႆႈၵေႃႉႁၵ်ႉမႃးၼႆၼေႃႈ။ မိူၼ်ၸိူင်ႉၼင်ႇ ဢီႈသင်ၵေႃႈ သွင်ၵေႃႉမႃး ၽူႈၸၢႆးၽူႈယိင်းသွင်ၵေႃႉ တီႈၵိၼ်ၶႅၵ်ႇၵၼ်ၵႂႃႇ ဢၼ်ဢႃႇယုႁၢင်ႇၵၼ် 43 ပီၼၼ်ႉၶႃႈၼႃႇ။ ၵူၼ်းတီႈဢၼ်မီးၵေႃႉၵူႈယူႇယဝ်ႉၼၼ်ႉၵေႃႈ ႁႂ်ႈပၼ်ၶၢဝ်းယၢမ်းၵၼ်ႁေ ဢုပ်ႇဢူဝ်းၵၼ် သႂ်ႇၸႂ်ၵၼ် လႄႈ ၵူႈလွင်ႈတေတိူဝ်းလီမႃးၼႆၶႃႈ။ လွၵ်းလၢႆးထၢပ်ႈထႅမ်ပႃႇရမီႇၶႃႈၼႃႇ ၵေႃႈ လၢင်ႉႁွင်ႈၼမ်ႉၶႃႈ။ ယဝ်ႉၵေႃႈ ပတ်းပတ်းၽဵဝ်ႈၽဵဝ်ႈ ၸွမ်းဝတ်ႉၸွမ်းၵျွင်း ဢမ်ႇၼၼ်ၵေႃႈ ပိုၼ်ႉတီႈတၢင်းသႃႇသၼႃႇ ပိုၼ်ႉတီႈတိုဝ်းၵမ်သိၼ်ထမ်းလႄႈ ၸိူဝ်းၼႆႉၼႆၶႃႈၼေႃႈ။ ပေႃးဝႃႈမီးၶၢဝ်းယၢမ်းၵေႃႈ ၵႂႃႇႁဵတ်းလွင်ႈၸိူဝ်းၼႆႉလႄႈ တေႁဵတ်းႁႂ်ႈၸၢတ်ႈပၢၼ်တိူဝ်းလီမႃးၼႆၶႃႈ။ ပေႃးဝႃႈလၢတ်ႈလူၺ်ႈလွင်ႈၼႆႉၶႃႈၼႃႇ ပီႈၼွင်ႉၶႃႈ ၸွင်ႇယၢမ်ႈႁဵတ်းၶႃႈ။ မိူၼ်ၸိူင်ႉၵႂႃႇလၢင်ႉႁွင်ႈၼမ်ႉဝတ်ႉၵျွင်းလႄႈ ၸိူဝ်းၼႆႉၼႆႉၼႃႇ မိူဝ်ႈၶႃႈႁဝ်းပဵၼ် ၵေႃႉလဵၵ်ႉၼႆႉၶႃႈ ၵႆႉၵႂႃႇႁဵတ်းၵႄႈၶႃႈၼႃႇ။ ၵေႃႉလဵၵ်ႉတႄႉၵေႃႈ ဢမ်ႇၸႂ်ႈၶႃႈၼႃႇ မွၵ်ႈဢႃႇယု 10 ပၢႆၸိူင်ႉၼႆၶႃႈၵေႃႈၼေႃႈ 10 ပၢႆ 20 ၸိူင်ႉၼႆၼႆႉၵေႃႈ ပေႃးမီး မိူဝ်ႈမီးတိုဝ်ႉတၢင်းၼႃႇၼေႃႈ ၵေႃႈဢွၼ်ၵၼ်ၵႂႃႇလၢင်ႉႁွင်ႈၼမ်ႉ ဢေႃႈၶႃႈ ဝႃႈႁဵတ်းၼႆၵေႃႈ ပဵၼ်လွင်ႈတူင်ႉၼိုင် တီႈမီးတၢင်းသိူဝ်းၸႂ်မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လွၵ်းလၢႆးၵေႃႈၼႆႉ ယဝ်ႉၵေႃႈ ပတ်းၽဵဝ်ႈၼႆၶႃႈဝႃႈၼႃႇ ပတ်းၽဵဝ်ႈၸွမ်းဝတ်ႉၸွမ်းၵျွင်းၼႆ ၸိူင်ႉၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ မိူၼ်ၸိူင်ႉၼင်ႇ ၸွမ်းႁိူၼ်းတူဝ်ၸဝ်ႈၵဝ်ႇၼႆႉၵေႃႈ မိူၼ်ၵၼ်ၼႆဝႃႈ ၶတ်းၸႂ်ႁႂ်ႈမၼ်းမီးလွင်ႈမူတ်းသႂ်ၼႃႇၼေႃႈ ဢမ်ႇဝႃႈတေပဵၼ် ႁိူၼ်းဝႃႈ ႁွင်ႈၼမ်ႉဝႃႈ ယဝ်ႉၵေႃႈ ၸွမ်းသူၼ်ၸွမ်းႁိူၵ်ႈ ပႃးၸဵမ်ပိုၼ်ႉတီႈ ႁဝ်းဝႃႈ ၸဝ်ႈတီႈၸဝ်ႈတၢင်းဝႃႈ သင်ဝႃႈၸိူင်ႉၼႆၶႃႈၼေႃႈ ႁဵတ်းႁႂ်ႈမၼ်းမီးလွင်ႈမူတ်းသႂ်ၼႆၶႃႈဢေႃႈ။ လုၵ်ႉတီႈၼႆႈသေ မႃးဝၼ်းၽတ်းၶႃႈ ပီႈၼွင်ႉဝၼ်းပုတ်ႉႁဝ်းၶႃႈ ယွၼ်းသဵင်ပီႈၼွင်ႉဝၼ်းပုတ်ႉဢိတ်းၼိုင်ႈ။ ၵမ်းၼႆႉ ႁဝ်းမႃးပီႈၼွင်ႉဝၼ်းၽတ်းၶႃႈၼေႃႈ။ ၵဵဝ်ႇၸတႃႇ ပီႈၼွင်ႉဝၼ်းၽတ်း တေမိူၼ်ႁိုဝ် မႃးထွမ်ႇတူၺ်း ၼႂ်းဝူင်ႈၼႆႉၶႃႈ တေၸၢင်ႈလႆႈႁပ်ႉၶေႃႈၼႄႉၼမ်းလီလီ ဢမ်ႇၼၼ်ၵေႃႈ ႁႅင်းၸႂ်ၵူၼ်းႁိမ်းႁွမ်းႁဝ်းၼႆၼေႃႈ။ ၵၢၼ်ငၢၼ်းမီးတိုဝ်ႉတၢင်းလႆႈႁဵၼ်းႁူႉလွင်ႈမႂ်ႇမႂ်ႇ ဢမ်ႇၼၼ်ၵေႃႈ မီးတိုဝ်ႉတၢင်းလႆႈႁဵတ်းၵၢၼ်ၸွမ်းၵူၼ်းၵတ်ႉၶႅၼ်ႇၼႆဢေႃႈ။ ၵမ်းၼႆႉမႃးတူၺ်းၵၢၼ်ငိုၼ်းၶႃႈ။ လၢႆးႁပ်ႉ ငိုၼ်းၶဝ်ႈမႃး ဢမ်ႇပေႃးၼမ်ၵႃႈႁိုဝ်ဝႃႈၼႃႇ။ ၵူၺ်းၵႃႈဝႃႈ မီးတိုဝ်ႉတၢင်းလႆႈငိုၼ်းယူႇ ငိုၼ်းၶိုၵ်ႉတွၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ မႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉ ၵူၼ်းလွတ်ႈလႅဝ်းၼႆႉ လႆႈၺႃး တေလႆႈဝႃႈၸိူင်ႉႁိုဝ် လႆႈႁူပ်ႉထူပ်းၺႃးၵူၼ်းတီႈဢၼ်ဝႃႇသၼႃႇတၢင်းသုင်ၵျိူၵ်ႈမိူၼ်ၵၼ်ၼႆဢေႃႈ။ တွၼ်ႈတႃႇၵူၼ်းတီႈမီးၵေႃႉမီးၵူႈတႄႉၵေႃႈ ႁႂ်ႈတိူဝ်းဢုပ်ႇဢူဝ်းၵၼ်ႁေ ဝၢင်းၽႅၼ်ဢၼႃႇၶူတ်ႉဢၼႃႇၵၢတ်ႈ ၵႂႃႇၸွမ်းၵၼ်လႄႈၼႆဝႃႈ။ လွၵ်းလၢႆးထပ်ႈထႅမ်ပႃႇရမီႇၶႃႈ။ ႁဵတ်းၵုသူဝ်ႇတၢင်းလီ ဢမ်ႇၼၼ်ၵေႃႈ လူႇငိုၼ်းႁူမ်ႈၸွႆႈ ၵႃႈယူတ်းယႃ သင်ၶၸဝ်ႈဢၼ်ဢမ်ႇယူႇလီ လူႇတၢၼ်း ဢၼ်ပဵၼ်ၶူဝ်းလူႇၶူဝ်းတၢၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွၵ်းလၢႆးၶႃႈၼႃႇ သင်ဝႃႈမီးတိုဝ်ႉတၢင်းၼၼ်ႉၶႃႈၼႃႇၼေႃႈ။ လွင်ႈႁဵတ်းသၢင်ႈတၢင်းလီ ၵၢၼ်ၸွႆႈထႅမ် ဝႃႈသင်ဝႃႈ မၼ်းၵေႃႈပဵၼ်လွင်ႈတီႈလီၶႃႈၼႃႇ။ ပီႈၼွင်ႉဝၼ်းၽတ်းၶႃႈ ယွၼ်းသဵင်ပီႈၼွင်ႉဝၼ်းၽတ်းၽွင်ႈ။ ၵမ်းၼႆႉ ႁဝ်းမႃးတူၺ်းပီႈၼွင်ႉဝၼ်းသုၵ်းၶႃႈၼေႃႈ။ ၵူၼ်းၵိူတ်ႇဝၼ်းသုၵ်းပဵၼ်ႁိုဝ်ၽွင်ႈ ၼႂ်းဝူင်ႈၼႆႉ ၼႂ်းဝူင်ႈၼႆႉ ၵူၼ်းဝၼ်းသုၵ်းၼႆႉၶႃႈၼႃႇ ၵေႃႈမီးပၢႆးဝူၼ်ႉ ဢၢႆႇတီႇယႃႇတီႈလီဢွၵ်ႇမႃးၼႆၶႃႈ။ သေၵေႃႈ ၸၢင်ႈပဵၼ်ပၢႆးလႅၵ်ႈလၢႆႈ လၢႆၸိူဝ်ႉလၢႆလွင်ႈ လႆႈလီ ႁဵတ်းၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ဢၼ်ယၢမ်ႈႁဵတ်းၵၢၼ်ႁဵတ်းငၢၼ်းမႃးယူႇယဝ်ႉၼၼ်ႉ ၶဝ်ၵေႃႈၸၢင်ႈဢွၵ်ႇပၢႆးဝူၼ်ႉ ဢၼ်မႂ်ႇဢွၵ်ႇမႃး ၼင်ႇႁိုဝ်ၵၢၼ်ငၢၼ်းတေတိူဝ်းလီလိူဝ်ဢွၼ်တၢင်းလိူဝ်သေၵဝ်ႇ ၸိူင်ႉၼႆၼႃႇ။ ၼႂ်းတွၼ်ႈၶွင်ၵၢၼ်ငၢၼ်းၼႆၶႃႈ ၼၼ်ႉဢေႃႈၶႃႈ ၵူၼ်းဝၼ်းသုၵ်းၼႂ်းဝူင်ႈၼႆႉၵေႃႈ ၶဝ်တေဝူၼ်ႉဢွၵ်ႇမႃးလႆႈ ဢၢႆႇတီႇယႃႇပၢႆးဝူၼ်ႉမႂ်ႇ လႆႈလီတႄႉ ၸိူင်ႉၼႆၼႃႇ။ ပေႃးဝႃႈႁဵတ်းၵဵဝ်ႇၵပ်းလူၺ်ႈလွင်ႈပရူဝ်ႇၵျႅၵ်ႉ ၶူင်းၵၢၼ်ဝႃႈသင်ဝႃႈၸိူင်ႉၼႆၵေႃႈ တေၸၢင်ႈဝူၼ်ႉလႆႈႁဵတ်းဢွၵ်ႇမႃးလႆႈ လူၺ်ႈတီႈဢမ်ႇမိူၼ်ၽႂ်ၼႆၶႃႈၼေႃႈ။ မိူၼ်ၼင်ႇပီႈၼွင်ႉတီႈႁဵတ်းၵၢၼ်ၵေႃႇသၢင်ႈၼႆၵေႃႈ တေဢွၵ်ႇဢၢႆႇတီႇယႃႇပၢႆးဝူၼ်ႉမႃး တီႈဢမ်ႇမိူၼ်ၽႂ်ၵေႃႈ မၼ်းတိုၵ်ႉၶိုၵ်ႉၶႅမ်ႉၼႆၶႃႈဝႃႈၼေႃႈ။ ၵၢၼ်ဢီႈသင်ၵေႃႈယဝ်ႉၶႃႈၵေႃႈၼေႃႈ ႁဝ်းဝႃႈ ၵမ်းၼႆႉမႃးတူၺ်းၵၢၼ်ငိုၼ်းၶႃႈ။ ၸႂ်ႉၸၢႆႇၵႂႃႇၸွမ်းလွင်ႈႁၢင်ႈလီႁၢင်ႈငၢမ်းၼႆႉ ၶႂ်ႈၼမ်ဝႆႉဝႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ သိုဝ်ႉၶိူင်ႈႁၢင်ႈလီႁၢင်ႈငၢမ်းမႃး ႁၢင်ႈၶိူင်ႈၸွမ်းႁိူၼ်းၸွမ်းယေး ၸွမ်းလူတ်ႉၸွမ်းၵႃးဝႃႈ ၸွမ်းတီႈယူႇတီႈသဝ်းလႄႈ ၸိူဝ်းၼႆႉၼေႃႈ။ ၵူၼ်းဝၼ်းသုၵ်းၼႆႉ ပိူၼ်ႈလႆႈၸႂ်လွင်ႈႁၢင်ႈလီၼႆဝႃႈ ၸွင်ႇမႅၼ်ႈႁႃႉ ပီႈၼွင်ႉဝၼ်းသုၵ်း။ ပေႃးဝႃႈမႅၼ်ႈၼႆၵေႃႈ ၸွႆႈၵမ်ႉထႅမ်မႃးပၼ်ဢိတ်းၶႃႈလူးၼေႃႈ။ ၸိူၵ်ႈတၢင်းႁၢင်ႈလီၼႃႇ ၼႆဝႃႈၼႆ ပီႈၼွင်ႉဝၼ်းသုၵ်းၼႆႉၶႃႈၼႃႇ ဢမ်ႇဝႃႈတေပဵၼ်လွင်ႈၽၢင်ႁၢင်ႈၼႃႈတႃတူဝ်ၶိင်းၸဝ်ႈၵဝ်ႇၵေႃႈလႄႈသင် ဢၼ်မီးဝႆႉယူႇႁိမ်းႁွမ်းတူဝ်ၸဝ်ႈၵဝ်ႇၸိူဝ်းၼႆႉၵေႃႈလႄႈသင်ၶႃႈၼေႃႈ ႁိူၼ်းယေးလူတ်ႉၵႃး ယဝ်ႉၵေႃႈႁိမ်းႁွမ်းဢီႈသင်ၵေႃႈယဝ်ႉၼေႃႈ ၶဝ်တေၸိူၵ်ႈႁၢင်ႈၶိူင်ႈႁႂ်ႈမၼ်းပေႃးလီလွမ်လီတူၺ်းၸိူင်ႉၼႆ ဢဝ်ၵႂၢမ်းၼၼ်ႉလႄႈ ၵေႃႈၸၢင်ႈသဵင်ႈငိုၼ်းၵႂႃႇပႃးၸွမ်းလွင်ႈၸိူဝ်းၼႆႉၽွင်ႈၼႆဝႃႈ။ ၵမ်းၼႆႉမႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉၶႃႈ ၵူၼ်းလွတ်ႈလႅဝ်းၼႆႉ မီးၵူၼ်းယွင်ႈဢၢမ်းဝႃႈၼႃႇ ဝႃႈ ၵူၼ်းဝၼ်းသုၵ်းၼႆႉ ၶဝ်ႁွင်ႉဝႃႈ လၢႆႉသတၢႆႇၶႃႈၼေႃႈ လွင်ႈယူႇလွင်ႈၵိၼ်ၼႆၶႃႈၼႃႇ မိူၼ်ၸိူင်ႉဝႃႈ လွင်ႈယူႇလွင်ႈၵိၼ် လွင်ႈႁၢင်ႈၶိူင်ႈၼႆႉ ဢလူဝ်ႇဝႆႉ ႁၢင်ႈလီႁၢင်ႈလေႃးၼႃႇ ၸိူင်ႉၼၼ်ၶႃႈၵႂႃႇ တေမီးၵူၼ်းယွင်ႈၵူၼ်းဢၢမ်းႁႂ်ႈၼႆဝႃႈၼႆၼႃႇ ယဝ်ႉၵေႃႈ ၵူၼ်း ၵၼ်ႇတေႃး ၵူၼ်းတီႈဢၼ်မီးၵေႃႉမီးၵူႈၼႆႉၵေႃႈ ႁၢမ်ႈမီးၽႅၼ်ၵၢၼ်တေဢွၼ်ၵၼ်ဢႅဝ်ႇၼႆဝႃႈၼႃႇ။ ဢလူဝ်ႇဝႆႉ ပီႈၼွင်ႉၵူၼ်းဝၼ်းသုၵ်းလႄႈ ၶႂ်ႈရူဝ်ႇမႅၼ်ႇတိၵ်ႉဝႆႉ ပိူၼ်ႈတေၵႂႃႇဢႅဝ်ႇၵၼ်တီႈလႂ်ၼႆ မီးၽႅၼ်တီႈတေၸၢင်ႈၸူးၵၼ် ဢွၵ်ႇၵႂႃႇလႄႇၵႂႃႇဢႅဝ်ႇယူႇၼႆၶႃႈဝႃႈၼႆၼႃႇ ၵူၼ်းဝူင်ႈၼႆႉ ၵူၼ်းဝၼ်းသုၵ်းၼႂ်းဝူင်ႈၼႆႉၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်း ဢၼ်လၢႆးထပ်ႈထႅမ်ပႃႇရမီႇၶႃႈၼႃႇ။ ၵေႃႈႁဵတ်းလွင်ႈမူတ်းသႂ် ၶဵင်ႇၽြႃး ၸဝ်ႈတီႈ လႄႈ ပိုၼ်ႉတီႈ ဢၼ်ထွတ်ႈဢၼ်မျၢတ်ႈ လႄႈ ၸိူဝ်းၼႆႉၼေႃႈ။ ၵေႃႈႁဵတ်း ၽဵဝ်ႈၽဵဝ်ႈပတ်းပတ်းၼႃႇၼေႃႈ လၢင်ႉႁႂ်ႈမၼ်းမီးလွင်ႈမူတ်းသႂ်ၼၼ်ႉယဝ်ႉၶႃႈ ၵူၼ်းဝၼ်းသုၵ်းၼႃႇ။ ၵမ်းၼႆႉမႃးတူၺ်းပီႈၼွင်ႉဝၼ်းသဝ် ယွၼ်းသဵင်ပီႈၼွင်ႉဝၼ်းသုၵ်းဢိတ်းၼိုင်ႈ။ ၵမ်းၼႆႉၵႂႃႇဝၼ်းသဝ်ၶႃႈၼႃႇ။ လုၵ်ႉတီႈဝၼ်းသုၵ်းၵႂႃႇဝၼ်းသဝ်ယဝ်ႉၶႃႈ။ ၼႂ်းဝူင်ႈၼႆႉ ၵူၼ်းဝၼ်းသဝ် တေလႆႈႁပ်ႉလွင်ႈၸွႆႈထႅမ် တီႈဢၼ်ဢမ်ႇထၢင်ႇဢမ်ႇထိူမ် ၼႆဝႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၵဝ်ႇ လူဝ်ႇတၢင်းၸွႆႈသင်သေ မဵဝ်းမဵဝ်းဝႆႉယူႇ ဝူၼ်ႉဝႃႈ ဢမ်ႇမီးၽႂ်လႆႈၸွႆႈယူႇ ႁဵတ်းၼႆၼႃႇ။ ၵေႃႈၼႂ်းဝူင်ႈၼႆႉၼႆႉ တေၸၢင်ႈမီးၵူၼ်းယိုၼ်ႈမိုဝ်းၶဝ်ႈမႃးၸွႆႈၶႃႈ။ မီးတိုဝ်ႉတၢင်းလႆႈႁပ်ႉလွင်ႈမႅတ်ႉတႃႇတီႈပိူၼ်ႈၶႃႈၼေႃႈ။ ပိူၼ်ႈတေမီးမႅတ်ႉတႃႇၼိူဝ်ၼႆၵႂႃႇ ပေႃးဝၢင်းမႃးၵေႃႈ။ ၵမ်းၼႆႉ ၵၢၼ်ငၢၼ်းၵေႃႈ မီးၵူၼ်း မိူၼ်ၸိူင်ႉဝႃႈ မႃးလၢတ်ႈဝႃႈ မီးၵၢၼ်မီးငၢၼ်း ၸွင်ႇသူၼ်ၸႂ်ၼႄၼႃႇၼေႃႈ။ မီးၵၢၼ်မီးငၢၼ်း မီးၵူၼ်းတေမႃးလၢတ်ႈ တိုဝ်ႉတၢင်းၵၢၼ်ငၢၼ်း ဝႃႈသင်ဝႃႈ ၸိူဝ်းၼႆႉ ပၼ် ယဝ်ႉၵေႃႈ မႃးပၼ်ဢဵၼ်ပၼ်ႁႅင်း ၵမ်ႉယၼ်ႁႂ်ႈမီး ၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းၼႃႈၼႆၼေႃႈ။ ၵမ်းၼႆႉ ၵၢၼ်ငိုၼ်းၶႃႈ မီးတိုဝ်ႉတၢင်းလႆႈႁပ်ႉသူးရၢင်းဝၼ်း ဢမ်ႇၼၼ်ၵေႃႈ ငိုၼ်းၸွႆႈထႅမ် ႁဵတ်းၼႆၶႃႈဢေႃႈ။ ပွင်ႇဝႃႈလီၶႃႈၼႆႉၼႃႇ ပွင်ႇဝႃႈတေမီးၵူၼ်းၸွႆႈၵူၼ်းထႅမ် ၵူၼ်းမီးမႅတ်ႉတႃႇၼိူဝ် ႁဵတ်းၼႆဝႃႈၼႃႇ။ ၵမ်းၼႆႉ မႃးတူၺ်းၼႂ်းတွၼ်ႈတၢင်းႁၵ်ႉၶႃႈ ၵူၼ်းလွတ်ႈလႅဝ်းၼႆႉ တေၸၢင်ႈမီးၵူၼ်းမႅတ်ႉတႃႇၵရုၼႃႇၼိူဝ်ဝႃႈ ၵူၼ်းတီႈမီးၵေႃႉမီးၵူႈၼႆႉၵေႃႈ ႁႂ်ႈလႆႈၸွႆႈၵၼ်ဝႃႈ မီးသင်ၵေႃႈ ႁႂ်ႈလႆႈၸွႆႈထႅမ်ၵၼ် ပွင်ႇၸႂ်ၵၼ်ၼႆၼေႃႈ။ ၽၢႆႇလႂ်ၽၢႆႇၼိုင်ႈၼၼ်ႉၼႃႇၼေႃႈ။ ၵမ်းၼႆႉ မႃးတူၺ်းလွၵ်းလၢႆးထၢပ်ႈထႅမ်ပႃႇရမီႇၶႃႈ။ ဢၼ်ၼႆႉၵေႃႈ ပဵၼ်ၸဝ်ႈတႃႇၼ ၼႂ်းပၢင်ၶၢမ်ႇသၢင်ႇၶၢမ်ႇၸၢင်းၼႆၼေႃႈ၊ ဢမ်ႇၼၼ်ၵေႃႈ လူႇတၢၼ်းၸွမ်းၼင်ႇဢဵၼ်ႁႅင်းတူဝ်ၸဝ်ႈၵဝ်ႇမီးၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ သင်ဢမ်ႇၸႂ်ႈၸိူင်ႉၼၼ်ၼႆၵေႃႈ ၸွႆႈထႅမ်ပၼ် ၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းၽၢၼ် ၵူၼ်းတီႈပိူၼ်ႈမီးလွင်ႈတၢင်းယၢပ်ႇၽိုတ်ႇဝႆႉၼၼ်ႉလႄႈၼႆဢေႃႈ။ ၼႆႉၵေႃႈပဵၼ်ၵျူဝ်ႇၸႃႇတႃႇ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၵိူတ်ႇဝၼ်းတိတ်ႉ တေႃႇပေႃးထိုင်ဝၼ်းသဝ် တွၼ်ႈတႃႇၼိုင်ႈဝူင်ႈၶႃႈၼႃႇ၊ ဝၼ်းထီႉ 15 တေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ဒူင်းလၢႆႉၼႆၶႃႈၼေႃႈ၊ ၽူႈတၵ်းၼၢႆပဵၼ် ၶရူးပဵၼ်ၼိုင်ႈၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼေႃႈ ၵေႃႈဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ၊ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၶႃႈၼေႃႈ။ ဢၼ်လႂ်တီႈမၼ်းလီၼႆၵေႃႈ ဢဝ်မႃးပဵၼ်ႁႅင်းၸႂ်တူဝ်ၸဝ်ႈၵဝ်ႇ၊ ဢၼ်လႂ်တီႈတၵ်းၼၢႆဢမ်ႇပေႃးလီ ၵိုင်ႇလီလႆႈမူၼ်ႉမႄးၼႆၵေႃႈ ႁႂ်ႈၸၢင်ႈလႆႈမူၼ်ႉမႄး။ သင်ဝႃႈဢၼ်လႂ်မီးလွင်ႈတၵ်းၼၢႆယဝ်ႉ တိူဝ်ႉၶိူၵ်ႈ ႁဵတ်းႁႂ်ႈၼႆ ႁႅင်းၸႂ်တူၵ်း ႁဵတ်းႁႂ်ႈဝူၼ်ႉၼမ်ၼႆၵေႃႈ ယႃႇပေဢဝ်သႂ်ႇၸႂ်သင်ၼႆၶႃႈၼေႃႈ။ ႁဝ်းၶႃႈမႃးဢုပ်ႇမႃးလၢတ်ႈမႃးဢၢၼ်ႇၼႄၵၼ်မဝ်မဝ်ၵူၺ်းၼႆၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈ ႁၼ်ထိုင်ၸိူင်ႉႁိုဝ်ၽွင်ႈ ပေႃးလႆႈၸႂ်ၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။